ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆၶႃႈၼေႃႈ လႄႈ ဢူၺ်းၵေႃႉဢူၺ်းသဵဝ်ႇၶဝ်ၼႆၶႃႈၼေႃႈ ၸိူဝ်းၶဝ်ႈမႃးတူၺ်းၼႂ်း ယူႇထုပ်ႉ ၶွင်ၶႃႈႁဝ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ သင်ၸိူဝ်ႉၽႂ်ၶဝ်ႈမႃးယဝ်ႉၼႆၶႃႈၼေႃႈ ဢမ်ႇပႆႇလႆႈတဵၵ်းတိတ်းတၢမ်းၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ၼႆၶႃႈၼေႃႈ ၶျွင်ႈ ယူႇထုပ်ႉ ၼႆၶႃႈၼေႃႈ SAI ၼႆၶႃႈၼေႃႈ SKL ဝီႇတီႇဢူဝ်ႇ ၼႆၶႃႈၼေႃႈ။ ယႃႇလိုမ်းတဵၵ်းတိတ်းတၢမ်းတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းပၼ်ႁိင်ႇမၼ်းပႃးၼႆၶႃႈၼေႃႈ။ ပေႃးဝႃႈမီးၶလိပ်ႉမႂ်ႇမႂ်ႇမႃး တေလႆႈႁၼ်ဢွၼ်တၢင်းပိူၼ်ႈတီႈသုတ်းၼႆၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ် ဝီႇတီႇဢူဝ်ႇမႂ်ႇမႂ်ႇမႃး တေဢမ်ႇလုတ်ႈႁၢမ်းၼၼ်ႉၼႆၶႃႈၼေႃႈ။ တဵၵ်းဝႆႉၼႆလႆႈၼႆၶႃႈၼေႃႈ။ ဢေႃႈၶႃႈ ပၼ်ဢဵၼ်ပၼ်ႁႅင်းၵၼ်ၵေႃႈဝႃႈလႆႈၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉၵေႃႈ ၶႃႈတေမႃးၸၢမ်းတူၺ်းၼႆၼႆၶႃႈၼေႃႈ။ လၢႆးသႂ်ႇလိၵ်ႈတႆးၼႆၶႃႈၼေႃႈ။ ဢၼ်ၼႆႉတေပဵၼ် ႁူဝ်ဝေႇ ၼႆၶႃႈၼေႃႈ။ ပဵၼ် ႁူဝ်ဝေႇ ၼႆၶႃႈၼေႃႈ။ Y6 ၽရၢမ်း ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ လိၵ်ႈတႆးဢမ်ႇပႆႇဢၢၼ်ႇလႆႈၼႆၶႃႈၼေႃႈ။ ဢၼ်ၼႆႉတေပဵၼ်ၶလိပ်ႉလိၵ်ႈတႆး တီႈၶႃႈဢဝ်ၶိုၼ်ႈၸိူဝ်းၼၼ်ႉၼႆၶႃႈၼေႃႈ။ ၸိူဝ်းၼႆႉၼႆၶႃႈၼေႃႈ မၼ်းဢၢၼ်ႇဢမ်ႇပႆႇဢွၵ်ႇၼႆၶႃႈၼေႃႈ။ ၼင်ႇႁိုဝ်မၼ်းတေဢွၵ်ႇၼၼ်ႉၼႆၶႃႈၼေႃႈ ႁဝ်းၶႃႈမႃးလူင်းၸၢမ်းတူၺ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ်ၸိုဝ်ႈမၼ်းႁွင်ႉ ႁူဝ်ဝေႇ ၼႆၶႃႈၼေႃႈ။ ၶဝ်ႈမႃးတၢင်း သႅတ်ႉတိင်ႇ ၼႆၶႃႈၼေႃႈ ၵၢၼ်တင်ႈၶႃႈၼႆၶႃႈ။ လူင်းမႃးတၢင်းတႂ်ႈသုတ်းသုတ်းၼႆၶႃႈၼေႃႈ တေမီးဝႃႈ ရပူပ်ႉ ၼႆၶႃႈၼေႃႈ။ ပေႃးဝႃႈပဵၼ် ၽႃႇသႃႇဢင်းၵိတ်ႉ တေဝႃႈ သိတ်ႉသတႅမ်ႇ ဢမ်ႇၼၼ်ၵေႃႈ ဢပဝ်ႉ ၼႆၶႃႈၼေႃႈ။ တီႈၼႆႈၶႃႈၼေႃႈ တေၶဝ်ႈတီႈၼႆႈၶႃႈ။ ဢၼ်ၼႆႉၵေႃႈ ယွၼ်းၼွမ်းယႃႇၼမ်ၼႆၶႃႈၼေႃႈ ပဵၼ်ၽႃႇသႃႇထႆးၼႆၶႃႈၼေႃႈ။ ၵဵဝ်ႇၵပ်းၶိူင်ႈၼႆႉၵေႃႈ တေမီး ဢပဝ်ႉၾူၼ်း ၼႆၶႃႈၼေႃႈ တီႈၼႆႈၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ႁူဝ်ဝေႇ ၼႆၶႃႈၼေႃႈ Y6 ၽရၢမ်း ၼႆၶႃႈၼေႃႈ။ ယဝ်ႉၵေႃႈ 2018 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ဢႅၼ်ႇတရွႆႉ ၼႆၶႃႈၼေႃႈ ဝႃးသျိၼ်း 8.0.0 ၼႆၶႃႈၼေႃႈ။ တေမီး ဢၼ်ၼႆႉၶႃႈၼေႃႈ ဝႃးသျိၼ်း EMUI ၼႆၶႃႈၼေႃႈ 8.0.0 ၼႆၶႃႈၼေႃႈ။ တူဝ်ၼႆႉၵႃႈၶၼ်ထုၵ်ႇလႄႈ ၵူၼ်းၸႂ်ႉၼမ်ယူႇၼႆၶႃႈၼေႃႈ။ ၵူၺ်းၵႃႈ သပႅၵ်ႉမၼ်းဢမ်ႇပေႃးႁႅင်းၼႆၶႃႈၼေႃႈ။ ဢၼ်ၼႆႉ ရႅမ်းမၼ်းမီး 2 ၵိၵ်ႉၵူၺ်းၼႆၶႃႈၼေႃႈ။ ပေႃးဝႃႈတေလဵၼ်ႈၵဵမ်း ROV ပပ်ႉၵျီႇ ၸိူဝ်းၼႆႉၼႆ ဢမ်ႇလႆႈၼႆၶႃႈၼေႃႈ။ မၼ်းတေဢမ်ႇႁႅင်းၼႆၶႃႈၼေႃႈ။ ယဝ်ႉၵေႃႈ တီႈၵဵပ်းမၼ်းတေမီးယူႇမွၵ်ႈ 16 ၵိၵ်ႉၵူၺ်းၼႆၶႃႈၼေႃႈ။ 16 ၵိၵ်ႉၼႆႉ ၵမ်းလဵဝ်ၵေႃႈ ပေႃးၶႅပ်းႁၢင်ႈဝႃႈ ဝီႇတီႇဢူဝ်ႇဝႃႈ ဢႅပ်ႉဝႃႈ ၸိူဝ်းၼႆႉၼမ်ၼႆ မၼ်းၵေႃႈတေတဵမ်ၼႆၶႃႈၼေႃႈ။ ဢမ်ႇပေႃးၸႂ်ႉၼႆၶႃႈၼေႃႈ။ ဢေႃႈၶႃႈ သႂ်ႇမႅမ်ႇၸွႆႈၼႆၵေႃႈ မႅမ်ႇမူဝ်ႇရီႇၵၢတ်ႉၼႆၶႃႈၼေႃႈ။ သႂ်ႇ SD ၵၢတ်ႉ ၸိူဝ်းၼႆႉၸွႆႈၼႆၵေႃႈ တေဢမ်ႇၸွႆႈလႆႈၵႃႈႁိုဝ်ၼႆၶႃႈၼေႃႈ။ ပေႃးယွၼ်ႉပိူဝ်ႈဝႃႈ မႅမ်ႇ SD ၵၢတ်ႉ USB မႅမ်ႇမူဝ်ႇရီႇၵၢတ်ႉ ၸိူဝ်းၼႆႉၶႃႈၼေႃႈ မၼ်းတေၸွႆႈႁဝ်းၶႃႈၵဵပ်း ၶႅပ်းႁၢင်ႈလႄႈ ဝီႇတီႇဢူဝ်ႇၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ ဢႅပ်ႉ ဢႅပ်ႉပလီႇၶေးသျိၼ်း မၢင်ဢၼ်ၵေႃႈတေၶၢႆႉတီႈမၼ်းလႆႈ မၢင်ဢၼ်ၵေႃႈတေၶၢႆႉဢမ်ႇလႆႈၼႆၶႃႈၼေႃႈ။ မၼ်းတေယူႇၼႂ်းတီႈၵဵပ်းၼႂ်းၶိူင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်ၵေႃႈ သင်ၸိူဝ်ႉသိုဝ်ႉမႃးယဝ်ႉၼႆၵေႃႈ ၸႂ်ႉၵၼ်ၼႆၶႃႈၼေႃႈ။ သင်ၸိူဝ်ႉဢမ်ႇပႆႇလႆႈသိုဝ်ႉၼႆၵေႃႈ ဢမ်ႇပေႃးၶႂ်ႈပၼ်တၢင်းႁၼ်ထိုင်တူဝ်ၼႆႉၼႆၶႃႈၼေႃႈ။ ပေႃးဝႃႈတီႈတႄႉ မိူဝ်ႈလဵဝ် 2019 ယဝ်ႉၼႆၶႃႈၼေႃႈ။ ပေႃးဝႃႈတေသိုဝ်ႉၾူၼ်းၼႆၶႃႈၼေႃႈ တီႈဢႄႇသုတ်း လူဝ်ႇလႆႈမီး ရႅမ်း 3 ရႅမ်း 4 ၼႆၶႃႈၼေႃႈ။ ရႅမ်းဢၼ်ၼႆႉၶႃႈၼေႃႈ ရႅမ်း 3 ရႅမ်း 4 ၼႆၶႃႈၼေႃႈ။ သွင်ၼႆႉ ယင်းတိုၵ်ႉထိူင်းယူႇၶႃႈၼေႃႈ။ ယဝ်ႉၵေႃႈ တီႈၵဵပ်းတၢင်းၼႂ်းၼႆႉ ထုၵ်ႇလီပဵၼ် 32 ၶိုၼ်ႈပႃႈၼိူဝ်ၼႆၶႃႈၼေႃႈ။ တီႈၸႂ်ႉငၢႆႈလူမ်ၸႂ်ဢိတ်းၼိုင်ႈၼႆၶႃႈၼေႃႈ။ တွၼ်ႈၼၼ်ႉ ၶႃႈႁဝ်းၸႂ်ႉ 32 ၵိၵ်ႉၼႆၶႃႈၼေႃႈ ဢမ်ႇပေႃးၸႂ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵဵဝ်ႇထၢႆႇၶႅပ်းႁၢင်ႈလႄႈ ဝီႇတီႇဢူဝ်ႇၼမ်ၼႆၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶဝ် တေသိုဝ်ႉၼႆ တူၺ်းတီႈၵဵပ်းၼႂ်းၶိူင်ႈ ယႃႇဢႄႇသေ 32 ၵိၵ်ႉၼႆၶႃႈၼေႃႈ တေလႆႈၸႂ်ႉၼႆၶႃႈၼေႃႈ။ တေဢမ်ႇမီးလွင်ႈယၢပ်ႇ လွင်ႈမႃးတီႈၵဵပ်းၶေႃႈမုၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးလူင်းလိၵ်ႈတႆးၵၼ်ၸၢမ်းတူၺ်းၼႆၶႃႈၼေႃႈ။ ဢွၼ်တၢင်းသုတ်း ၶႃႈႁဝ်းၵေႃႈတေၵႂႃႇတီႈ ပလေးသတူဝ်းၼႆၶႃႈၼေႃႈ။ မႃးတီႈ ပလေးသတူဝ်းၼႆၶႃႈ။ မႃးတီႈၼႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းတီႈ EMUI ၼႆၶႃႈၼေႃႈ။ EMUI ၼႆၶႃႈၼေႃႈ။ ၶတ်ႉသတမ်ႇၾွၼ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈၸၢမ်းပဵၼ်ၼႆၶႃႈၼေႃႈ။ ၶတ်ႉသတမ်ႇ CU ၶတ်ႉသတမ်ႇၾွၼ်ႉၼႆၶႃႈၼေႃႈ။ EMUI ၶတ်ႉသတမ်ႇၾွၼ်ႉၼႆၶႃႈၼေႃႈ။ တဵၵ်းတီႈၼႆႈၶႃႈ။ ဢၼ်ၼႆႉပဵၼ် ႁူဝ်ဝေႇ Y6 ၽရၢမ်း ၼႆၶႃႈၼေႃႈ။ ႁဝ်းၶႃႈတဵၵ်းတီႈဢဝ်ဢၼ်ပဵၼ်တူဝ်ၶႅပ်းႁၢင်ႈ A ၼႆၶႃႈၼေႃႈ။ ၸၢမ်းတူၺ်းၼႆၶႃႈၼေႃႈ။ ၶတ်ႉသတမ်ႇၾွၼ်ႉ ဢိၼ်ႇသတေႃးလႃႇ ၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးတဵၵ်းဢၼ်ၼႆႉၶႃႈ တိတ်းတင်ႈၼႆၶႃႈၼေႃႈ။ ဢၼ်ၼႆႉၶႃႈတေၸၢမ်းတူၺ်းၼႆႉၵူၺ်းၼႆၶႃႈၼေႃႈ။ ဢမ်ႇပႆႇယၢမ်ႈလူင်းၸၢမ်းတူၺ်းမိူၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈၸၢမ်းတူၺ်းဢႅပ်ႉဢၼ်ၼႆႉ ဢၼ်တၢင်းပေႃးဢမ်ႇလႆႈ ႁဝ်းၶႃႈၸင်ႇၵွႆႈၵႂႃႇပိၼ်ႇ ၵႂႃႇလႅၵ်ႈလၢႆႈပဵၼ်တၢင်ႇလၢႆးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢိၼ်ႇထႃႇၼႅတ်ႉဢမ်ႇပေႃးႁႅင်းၼႆၶႃႈၼေႃႈ။ မိူဝ်ႈၼႆႉၼႆၶႃႈၼေႃႈ တေလႆႈမီးဢိၼ်ႇထႃႇၼႅတ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တူမိူၼ်ဝႃႈ ၼႅတ်ႉတိုၵ်ႉထိူင်းယူႇၼႆၶႃႈၼေႃႈ။ ႁဵတ်းသင်ဢမ်ႇႁူႉၼႆၶႃႈ။ ဢေႃႈ မၼ်းတိုၵ်ႉဢပ်ႉတဵတ်ႉ တၢင်ႇဢၼ်ယူႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ လၢႆးၵၢၼ်ဢပ်ႉတဵတ်ႉမၼ်းၼမ်ၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၵႂႃႇၸၢမ်းတူၺ်းတီႈၼႆႈၼႆၶႃႈၼေႃႈ၊ ၵႂႃႇတိုၵ်းၼၼ်ႉယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ် ဢမ်ႇတူၺ်းၸွမ်းၵေႃႈလႆႈၼႆၶႃႈၼေႃႈ။ ၶႃႈႁဝ်းတေတူၺ်းၵႂႃႇပိၵ်ႉဢႅပ်ႉတီႈဢၼ်မၼ်းဢပ်ႉတဵတ်ႉထႅင်ႈၵူၺ်းမၼ်းၼႆၶႃႈၼေႃႈ။ ၶႃႈႁဝ်းတေၵိုတ်းပႅတ်ႈၸိူင်ႉၼၼ်ၵွၼ်ႇ ယဝ်ႉၵေႃႈ တေမႃးဢပ်ႉတဵတ်ႉတီႈဢၼ်ၶႃႈႁဝ်းၶႂ်ႈလႆႈၼႆၶႃႈၼေႃႈ။ ၸိူင်ႉၼႆၵေႃႈ ၵိုတ်းလိုဝ်ႈဝႆႉၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ App Store ၼႆၶႃႈၼေႃႈ၊ ၵၢၼ်သၼပ်ႉသၼုၼ်ၼႆၶႃႈၼေႃႈ။ တီႈၶႃႈႁဝ်းၸၼ်လူတ်ႇမိူဝ်ႈၵႆႈၼၼ်ႉၼႆၶႃႈၼေႃႈ၊ EMUI Custom Font ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈပႂ်ႉၼႆၶႃႈၼေႃႈ၊ ပႂ်ႉႁႂ်ႈမၼ်းဢပ်ႉတဵတ်ႉၵွၼ်ႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၾူၼ်းဢၼ်ၼႆႉ ဢမ်ႇပႆႇလႆႈဢပ်ႉတဵတ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ဢပ်ႉတဵတ်ႉယဝ်ႉၼႆၵေႃႈ တေဢမ်ႇမီးလွင်ႈယၢပ်ႇသင်ၼႆၶႃႈၼေႃႈ၊ တေၶၢမ်ႈၵႂႃႇလႆႈၵမ်းလဵဝ် တေလူတ်ႇၸၼ်ဢဝ်ဝႆႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢၼ်ၼႆႉမၼ်းၵုမ်ႇၵႂႃႇဢပ်ႉတဵတ်ႉ ဢႅပ်ႉတၢင်ႇဢႅပ်ႉၼႆၶႃႈၼေႃႈ၊ ဢပ်ႉတဵတ်ႉ Play Store ၼႆၶႃႈၼေႃႈ။ ဢၼ်ၼႆႉမၼ်းတေဢပ်ႉတဵတ်ႉ Google Play Service ၼႆၶႃႈၼေႃႈ၊ တွၼ်ႈတႃႇတေႁဵတ်းၵၢၼ်လႆႈ ၽႂ်းၽၢႆႇၼၼ်ႉၼႆၶႃႈၼေႃႈ၊ မၼ်းဢပ်ႉတဵတ်ႉ App Store မၼ်းၵွၼ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉၵမ်းၼိုင်ႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈၼႃႇ ဢပ်ႉတဵတ်ႉပဵၼ်ဢၼ်ယဝ်ႉတူဝ်ႈၼႆၶႃႈၼေႃႈ၊ ဢွၵ်ႇၵႂႃႇယဝ်ႉၼႆၶႃႈၼေႃႈ၊ ၶိုၼ်းၶဝ်ႈမႃးထႅင်ႈၵမ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းဢပ်ႉတဵတ်ႉ Play Store ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈၵႂႃႇတီႈၼႆႈထႅင်ႈၵမ်းၼႆၶႃႈ။ ယဝ်ႉၵေႃႈ ဢၼ်ၼႆႉ ၸၼ်ဢဝ်ဢၼ်ၼႆႉၼႆၶႃႈၼေႃႈ။ ဢၼ်ၼႆႉၶႃႈ လူတ်ႇဝႆႉၼႃႇၶႃႈၼႃႇ၊ ပဵၼ်ဢၼ်လူတ်ႇယဝ်ႉ ၸၼ်ဢဝ်ယဝ်ႉၼႆၶႃႈၼေႃႈ၊ ၵမ်လင်တိတ်းတင်ႈၼႆၶႃႈၼေႃႈ။ Installing ၼႆၶႃႈၼေႃႈ၊ တိုၵ်ႉတိတ်းတင်ႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ယဝ်ႉၵေႃႈ ၼင်ႇႁိုဝ်ၶဝ်ႈမႃးၼႂ်း Play Store ၵေႃႈ ယဝ်ႉၵေႃႈ ၸၼ်ဢဝ် ၶီးပွတ်ႉ တီႈတႂ်ႈပႃးလႆႈၼႆၶႃႈၼေႃႈ၊ SSK ၶီးပွတ်ႉ ၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၶႃႈၼေႃႈ၊ SSK ၶီးပွတ်ႉ ၼႆၶႃႈ။ ၵေႃႈမၼ်းဢၢၼ်ႇပႆႇလႆႈၼႆၶႃႈၼေႃႈ၊ ဢၼ်ၼႆႉၶႃႈၼေႃႈ၊ ဢၼ်ၼႆႉပဵၼ်ၶီးပွတ်ႉၼေႃႈ၊ ႁဝ်းၶႃႈၵေႃႈ ၸၼ်ဢဝ်မႃးၵွၼ်ႇၼႆၶႃႈၼေႃႈ။ တႃႇတေဢၢၼ်ႇလႆႈၼၼ်ႉ ႁဝ်းၶႃႈတေလႆႈၶိုၼ်းၵႂႃႇတင်ႈထႅင်ႈၵမ်းၼႆၶႃႈ။ ဢၼ်ၼႆႉလူတ်ႇမႃးဝႆႉၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ပေႃးယဝ်ႉၼႆၵေႃႈ ႁဝ်းၶႃႈၵေႃႈ ဢွၵ်ႇၵႂႃႇလႆႈၼႆၶႃႈၼေႃႈ။ ၸၼ်ဢဝ်သွင်ဢႅပ်ႉၼႆႉၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ မႃးႁႃၼႂ်းၼႃႈၾူၼ်းႁဝ်းၶႃႈၼႆႉၵေႃႈၼေႃႈ၊ တေမီးဢႅပ်ႉဢၼ်ၼႆႉသွင်ဢၼ်ၶိုၼ်ႈမႃးပႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တဵၵ်းတီႈ EMUI Custom Font ၼႆၶႃႈၼေႃႈ၊ တဵၵ်းၶဝ်ႈၵႂႃႇတီႈၼႆႈၶႃႈ။ ပေႃးၶဝ်ႈမႃးတီႈၼႆႈၼႆႉ ႁဝ်းၶႃႈၵေႃႈ တဵၵ်းတီႈ ဢၼုယၢတ်ႈ ၼႆၶႃႈၼေႃႈ၊ Allow ၼႆၶႃႈၼေႃႈ။ ယဝ်ႉၵေႃႈ တီႈၸိူဝ်းၼႆႉၼႆႉ တေဢမ်ႇပႆႇမီးၼႆၶႃႈၼေႃႈ၊ လိၵ်ႈတႆးႁဝ်းၼႆၶႃႈၼေႃႈ။ ၼႆၶႃႈ ဢမ်ႇပႆႇမီးၼႆၶႃႈၼေႃႈ။ လုၵ်ႉၵႃႈ ဢၼ်ၼႆႉၵေႃႈ ဢမ်ႇပႆႇမီးၼႆၶႃႈၼေႃႈ။ ဢၼ်ၼႆႉ သင်ၸိူဝ်ႉၶႂ်ႈသႂ်ႇၼႆၶႃႈၼေႃႈ၊ ဢၼ်ၼႆႉ ဢမ်ႇလူဝ်ႇၵႂႃႇႁဵတ်းသင်မၼ်းၼႆၶႃႈၼေႃႈ။ ၵေႃႈ ပေႃးၶဝ်ႈမႃးတီႈၼႆႈယဝ်ႉၼႆ ပီႈၼွင်ႉၶဝ်ၵေႃႈ တဵၵ်းတီႈဢၼ်သၢမ်မဵတ်ႉတၢင်းၼိူဝ်ၼႆႉၼႆၶႃႈၼေႃႈ၊ သၢမ်ထႅဝ်ၼႆႉၶႃႈၼေႃႈ၊ ဢမ်ႇၸႂ်ႈမဵတ်ႉၶႃႈ၊ သၢမ်မဵတ်ႉ သၢမ်ထႅဝ်တၢင်းၼိူဝ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ မၼ်းတေမီး လႄႈၵေႃႈ Chinese Myanmar Burmese ၼႆၶႃႈၼေႃႈ၊ သင်ၸိူဝ်ႉဝႃႈ တေဢဝ်လိၵ်ႈမၢၼ်ႈၼႆၶႃႈၼေႃႈ၊ ဢၼ်ၼႆႉ ပဢူဝ်းၼႆၶႃႈၼေႃႈ၊ ယဝ်ႉၵေႃႈ တေမီး သျၢၼ်းၼႆၶႃႈၼေႃႈ၊ တေမီးလိၵ်ႈတႆးႁဝ်းၶႃႈ တၢင်းတႂ်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ လိူၵ်ႈတီႈဝႃႈ သျၢၼ်းၼႆၶႃႈၼႃႇ။ တီႈသျၢၼ်းၼႆႉ မၼ်းတေမီး ၸေႃႇၵျီႇတႆး တၢင်းၼိူဝ်သုတ်းသုတ်းၼႆၶႃႈၼေႃႈ။ သင်ၸိူဝ်ႉၽႂ်ၶႂ်ႈလႆႈ ၸေႃႇၵျီႇတႆးၼႆၶႃႈၼေႃႈ၊ ယဝ်ႉၵေႃႈ သင်ၸိူဝ်ႉၽႂ်ၶႂ်ႈလႆႈ ဢႃႇဝႃႇ ယူႇၼီႇၶူတ်ႉၼႆၶႃႈၼေႃႈ၊ ၼမ်ႉတဵင်း ၼမ်ႉၶူင်း ၸိူဝ်းၼႆႉၼႆၶႃႈၼေႃႈ၊ ၶႂ်ႈလႆႈပဵၼ် ယူႇၼီႇၶူတ်ႉၼႆၵေႃႈ ဢဝ်ၸိူဝ်းၼႆႉလႆႈၼႆၶႃႈၼေႃႈ၊ ၸေႃႇၵျီႇတႆး ဢၼ်တၢင်းၼိူဝ်သုတ်းၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းတေၸၢမ်းတူၺ်း ၼမ်ႉတဵင်း ဝႅပ်ႉပရူဝ်ႇ ဢမ်ႇၼၼ်ၵေႃႈ သမၢတ်ႉ ၼႆၶႃႈၼေႃႈ၊ ၶႃႈႁဝ်းတေဢဝ်တီႈ ၼမ်ႉတဵင်း ဝႅပ်ႉပရူဝ်ႇ ၼႆၶႃႈၼေႃႈ၊ ဢဝ်ၼႆႉၼႆၶႃႈ။ ပေႃးတီႈတႄႉၼႆၵေႃႈ ၶႂ်ႈ တေမီး ဢႅပ်ႉဢၼ်ၼႆႉ ဢႅပ်ႉဢၼ်ၼႆႉ မၼ်းတေပဵၼ်ဢႅပ်ႉၾရီးၼႆၶႃႈၼေႃႈ။ ႁဝ်းၶႃႈၸၼ်ဢဝ်မႃး ပလေးသတူဝ်းလၢႆလၢႆ ႁဝ်းဢမ်ႇလႆႈသိုဝ်ႉၼႆ ယွၼ်ႉပိူဝ်ႈၼၼ် ပိူၼ်ႈတေသႂ်ႇပႃးမႃး ၵျေႃႇၺႃႇၼႆၶႃႈၼေႃႈ၊ ဢႅတ်ႉဝႃႇထၢႆႉသ်ၼႆၶႃႈၼေႃႈ။ ႁဝ်းၶႃႈဢဝ်ဢွၵ်ႇဢမ်ႇလႆႈၼႆၶႃႈၼေႃႈ။ ပေႃးၶဝ်ႈမႃးတီႈၼႆႈယဝ်ႉၼႆ ႁဝ်းၶႃႈၵေႃႈၶၢမ်ႈ ၵျေႃႇၺႃႇ ၶူဝ်းသၼႃးမၼ်းၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ တေမီးတၢင်းတႂ်ႈၼႆႉဝႃႈ တၢဝ်းလူတ်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈ လူတ်ႇဢဝ် ၾွၼ်ႉဢၼ်ၼႆႉမႃးၼႆၶႃႈၼေႃႈ၊ ၼမ်ႉတဵင်း ဝႅပ်ႉပရူဝ်ႇ လိၵ်ႈတႆး ယူႇၼီႇၶူတ်ႉၼႆၶႃႈၼေႃႈ။ ယဝ်ႉၵေႃႈ တၢင်းတႂ်ႈၼႆႉ တေမီးဝႃႈ သႅတ်ႉၼႆၶႃႈၼေႃႈ။ ႁဝ်းၶႃႈၸၼ်ဢဝ် ယူႇၼီႇၶူတ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် ႁဝ်းတိုၵ်းသူၼ်းၸႂ်ႉ လိၵ်ႈတႆး ယူႇၼီႇၶူတ်ႉ ႁဝ်းၶႃႈတေလႆႈပွင်ႇၵၼ်ၵူႈတီႈၼႆၶႃႈၼေႃႈ။ ပေႃးဝႃႈ ၵမ်ႈၽွင်ႈၸႂ်ႉ ၸေႃႇၵျီႇတႆး ၵမ်ႈၽွင်ႈၸႂ်ႉ ယူႇၼီႇၶူတ်ႉၼႆ မၼ်းတေဢမ်ႇပွင်ႇၵၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸေႃႇၵျီႇတႆး သုၼ် မၢႆႇၶရူဝ်ႇသွပ်ႉၼႆၶႃႈၼေႃႈ ၶဝ်ဢမ်ႇႁွင်ႉႁပ်ႉၼႆၶႃႈ။ ယွၼ်ႉပိူဝ်ႈမၼ်းဢမ်ႇပဵၼ် သတႅၼ်ႇတၢတ်ႉၼႆၶႃႈၼေႃႈ။ ဢမ်ႇပဵၼ်မၢတ်ႉတထၢၼ်ၼႆၶႃႈၼေႃႈ ၵႂၢမ်းထႆးၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် ႁဝ်းၶႃႈၵေႃႈ ဢဝ် ယူႇၼီႇၶူတ်ႉၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈ ႁဝ်းၶႃႈမႃးတဵၵ်းဝႃႈ သႅတ်ႉ တီႈၼႆႈၼႆၶႃႈၼေႃႈ။ ဢဝ်တီႈ တၢင်းၼိူဝ်သုတ်းသုတ်းၼႆႉၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တၢင်းတႂ်ႈသုတ်းသုတ်းၵေႃႈလႆႈၼႆၶႃႈၼေႃႈ၊ Latest version ၼႆၶႃႈၼေႃႈ။ ယဝ်ႉၵေႃႈ တေမီးဝႃႈ Go to Theme Manager ၼႆၶႃႈၼေႃႈ။ တဵၵ်း ဢူဝ်ႇၶေႇ ၼႆၶႃႈ။ ႁဝ်းၶႃႈတေလႆႈၶဝ်ႈၵႂႃႇတီႈ ထိမ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးမႃးထိုင်တီႈၼႆႈ ႁဝ်းၶႃႈၵေႃႈ ဢွၵ်ႇၵႂႃႇ ၶဝ်ႈၵႂႃႇတီႈ ထိမ်း တီႈတၢင်းၼိူဝ်ၼႆႉ ၼႆၶႃႈၼေႃႈ။ ထိမ်း မႅၼ်ႇၼေႇၸႃႇ ၼႆၶႃႈၼေႃႈ။ ထိမ်းၶွင်ၸၢၼ်ႈ တီႈၼႆႈၼႆႉ ဢမ်ႇပႆႇမီး ၼႆၶႃႈၼေႃႈ။ ထိမ်း မႅၼ်ႇၼေႇၸႃႇ သုတ်း ၽၢပ်ႈၼိင်ႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸၢမ်းတူၺ်းထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ မိူဝ်ႈၵႆႈ ႁဝ်းၶႃႈၶဝ်ႈမႃးယဝ်ႉ ဢမ်ႇလႆႈ ၼႆၶႃႈၼေႃႈ။ ပေႃးဝႃႈၶဝ်ႈမႃးတီႈၼႆႈၼႆ တီႈတႄႉၵေႃႈ လူဝ်ႇလႆႈၾွၼ်ႉၵူၺ်း ၼႆၶႃႈၼေႃႈ။ ဢၼ်ၼႆႉ ၶႃႈတေတဵၵ်း ၸၢမ်းတူၺ်းၾွၼ်ႉ ဢၼ်လႂ်ၵေႃႈလႆႈ ၼႆၶႃႈၼေႃႈ။ NK Smart 2 ၼႆႉၵေႃႈလႆႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီး ဢႅပ်ႉၶူဝ်းသၼႃး ၼႆၶႃႈၼေႃႈ ၶိုၼ်ႈထႅင်ႈ ၼႆၶႃႈၼေႃႈ။ ဢႅပ်ႉၾရီးၼႆႉ ဢမ်ႇပေႃးလီ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးမႃးထိုင်တီႈၼႆႈၼႆ ႁဝ်းၶႃႈၵေႃႈ တၢဝ်းလူတ်ႇ ၼႆၶႃႈၼေႃႈ ၾွၼ်ႉတီႈၼႆႈ ၼႆၶႃႈၼေႃႈ။ ၶိုၼ်ႈမႃးထႅင်ႈၵမ်း ၼႆၶႃႈ။ ႁဝ်းၶႃႈၵေႃႈ တဵၵ်းၶၢမ်ႈ ၶူဝ်းသၼႃးမၼ်းၵႂႃႇ ၼႆၶႃႈၼေႃႈ။ ပေႃးႁဝ်းၶႃႈလူတ်ႇမႃးယဝ်ႉ ႁဝ်းၵေႃႈတဵၵ်းတီႈဝႃႈ သႅတ်ႉ တီႈၼႆႈၶႃႈၼေႃႈ။ သႅတ်ႉၼႆႉ ဢဝ်ဢၼ်တၢင်းတႂ်ႈသုတ်းၼႆႉၵေႃႈလႆႈၶႃႈၼေႃႈ။ လၢႆးထီႉသၢမ်ၼႆႉၶႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ Go to Theme Manager ၼႆၶႃႈၼေႃႈ။ Theme Manager Apply ၼႆၶႃႈၼႃႇ၊ Spin Install ၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈမႃးတီႈ Theme Manager တီႈၼႆႈၼႆၶႃႈၼေႃႈ။ တီႈၼႆႈၼႆႉ မၼ်းပႆႇမီးၾွၼ်ႉသင်ၼႆၶႃႈၼေႃႈ၊ ဢမ်ႇပႆႇၶိုၼ်ႈမႃးၼႆၶႃႈၼေႃႈ တီႈၼႂ်း Theme Manager ၼႆၶႃႈၼေႃႈ။ ပေႃးၸိူင်ႉၼၼ်ၼႆ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈၼႂ်း ၾၢႆႇၼႆၶႃႈၼေႃႈ၊ တီႈၼႆႈၶႃႈၼေႃႈ၊ တီႈပဵၼ်ၾၢႆႇၼႆၶႃႈၼေႃႈ၊ ၾၢႆႇမႅၼ်ႇၼေႇၸႃႇ တီႈၼႆႈၶႃႈၼေႃႈ။ ႁဝ်းၵေႃႈ ၶဝ်ႈမႃးတီႈၼႆႈၼႆၶႃႈၼေႃႈ၊ တဵၵ်းမႃးတီႈႁဝ်းၶႃႈ မႃးႁႃတီႈ MIUI Custom Font Installer ၼႆၶႃႈၼေႃႈ၊ MIUI Custom Font Installer ၼႆၶႃႈၼေႃႈ။ ၶဝ်ႈမႃးတီႈၼႆႈၼႆၶႃႈၼေႃႈ၊ မႃးတူၺ်းတီႈၾွၼ်ႉၼႆၶႃႈၼေႃႈ။ တီႈၼႆႈၼႆၶႃႈၼေႃႈ တေမီး တီႈၶႃႈႁဝ်းၸၼ်မႃးမိူဝ်ႈၵႆႈၼႆႉ တေမီးၼမ်ႉတဵင်း Web Pro ၼိုင်ႈဢၼ်ၼႆၶႃႈၼေႃႈ၊ TTF ၼႆၶႃႈၼေႃႈ။ ယဝ်ႉၵေႃႈ တေမီး NK SS Smart TTF ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီးၼိုင်ႈဢၼ်ၶႃႈ။ ၶႃႈတေၵွပ်ႉဢၼ်ၼႆႉၵေႃႈ ၸၢမ်းတူၺ်းၼႆၶႃႈၼေႃႈ။ ၵွပ်ႉလိူၵ်ႈသေ ယဝ်ႉၵေႃႈ တေမႃးတဵၵ်းတီႈ ၵွပ်ႉပီႇ ၼႆၶႃႈ၊ ၶတ်းလွၵ်ႉတီႈၼႆႈၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၶိုၼ်းႁွၼ်လင်ၵႂႃႇၼႆၶႃႈၼေႃႈ။ ၶဝ်ႈမႃးတီႈၾၢႆႇတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈဝႃႈ ႁူဝ်ႇဝေႇၼႆၶႃႈၼေႃႈ၊ ႁူဝ်ႇဝေႇတီႈၼႆႈၶႃႈ။ တဵၵ်း ယဝ်ႉၵေႃႈ ၶဝ်ႈမႃးတီႈဝႃႈ ထိမ်း ၼႆၶႃႈၼေႃႈ၊ ထိမ်း ၼႆၶႃႈၼေႃႈ။ ယဝ်ႉၵေႃႈ မႃးဝၢင်း ထိမ်း ယဝ်ႉၵေႃႈ မႃးဝၢင်းတီႈၼႆႈၶႃႈ။ ဢၼ်ၼႆႉၵေႃႈ TTF တေမႃးမီးယူႇတီႈ ၼႂ်းၼႆႉၼႆၶႃႈၼေႃႈ။ ၵူၺ်းၵႃႈ ၸွင်ႇမၼ်းတေႁဵတ်းၵၢၼ်ဢမ်ႇႁူႉၼႆၶႃႈၼေႃႈ။ ဢၼ်ၼႆႉၵေႃႈ သႂ်ႇဝႆႉတီႈၼႆႈယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ၶိုၼ်းၵႂႃႇပိုတ်ႇထိမ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ မႃးတူၺ်းတီႈထိမ်းၶွင်ၶႃႈၼႆၶႃႈၼေႃႈ။ တီႈၼႆႈၼႆႉ ဢမ်ႇပႆႇမီးၼႆၶႃႈၼေႃႈ။ TTF ဢၼ်ၼႆႉ ဢၢပ်ႈတေယၢပ်ႇယူႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းပႃးၾၢႆႇတီႈဝႃႈ ဢၼ်ၼၼ်ႉ မၼ်းတေလႆႈပဵၼ် ၾၢႆႇၸိူင်ႉႁိုဝ်ၼႆၶႃႈၼေႃႈ။ မၼ်းပႆႇႁၼ်ၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈၶဝ်ႈၵႂႃႇတီႈ ဢႅပ်ႉၸဝ်ႈတႆးၼုမ်ႇၼႆႉၵေႃႈလႆႈၶႃႈၼႆၶႃႈၼေႃႈ။ တီႈငၢႆႈငၢႆႈၼႆၶႃႈၼေႃႈ။ ႁဝ်းၶႃႈၶဝ်ႈမႃးတီႈ ဝႅပ်ႉသၢႆႉၸဝ်ႈတႆးၼုမ်ႇၼႆၶႃႈၼေႃႈ။ ဢေႃႈၶႃႈ ၶဝ်ႈမႃးတီႈဝႅပ်ႉသၢႆႉတႆးၼုမ်ႇ www.tainum.com ၼႆၶႃႈၼေႃႈ။ ၶဝ်ႈမႃးတီႈဝႅပ်ႉသၢႆႉၸဝ်ႈတႆးၼုမ်ႇ ယဝ်ႉလူင်းၵႂႃႇႁႃဢဝ်ၾွၼ်ႉ ႁူဝ်ႇဝေႇၼႆၶႃႈၼေႃႈ။ တၢင်းၼိူဝ်သုတ်းသုတ်းၼႆၶႃႈၼေႃႈ။ ဢၼ်ၼႆႉတေပဵၼ် ၾွၼ်ႉၸေႃႇၵျီႇတႆး တွၼ်ႈတႃႇႁူဝ်ႇဝေႇၼႆၶႃႈၼေႃႈ။ ယဝ်ႉၵေႃႈတေမီးဢၼ်ၼႆႉ ၾွၼ်ႉ ၼမ်ႉတဵင်း ဝႅပ်ႉပရူဝ်ႇ တွၼ်ႈတႃႇႁူဝ်ႇဝေႇၼႆၶႃႈၼေႃႈ။ ဢၼ်ၼႆႉၵေႃႈတေၸၼ်ဢဝ်ပဵၼ်ၼမ်ႉတဵင်း ဝႅပ်ႉပရူဝ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈ ၼမ်ႉတဵင်း ဝႅပ်ႉပရူဝ်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈၸၼ်ဢဝ်ၼႆႉၸၢမ်းတူၺ်းၶႃႈ။ ဢၼ်ၼႆႉၵေႃႈလူတ်ႇယဝ်ႉၼႆၶႃႈၼေႃႈ။ တီႈၼႆႈၶႃႈၼေႃႈ။ မၼ်းတေၾၢႆႇ တေပဵၼ်ၾၢႆႇတီႈ တေပဵၼ်ၼမ်ႉတဵင်း ဝႅပ်ႉပရူဝ်ႇၼႆႉ ၵေႃႈတေမီး .hwt ၼႆၶႃႈၼေႃႈ။ hwt တီႈၼႆႈၼႆၶႃႈၼေႃႈ။ ဢမ်ႇၸႂ်ႈပဵၼ် .ttf ၼႆၶႃႈၼေႃႈ။ မၼ်းတေလႆႈၸႂ်ႉပဵၼ် ၾၢႆႇၾွၼ်ႉတီႈပဵၼ် ၸိုဝ်ႈ ယဝ်ႉၵေႃႈတေမီး တွတ်ႉ ၼႆၶႃႈၼေႃႈ။ ယဝ်ႉၵေႃႈတေမီး hwt ၼႆၶႃႈၼေႃႈ။ တေလႆႈၸႂ်ႉၾွၼ်ႉၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းလႆႈၸၼ်ဢဝ် ၾွၼ်ႉဢၼ်ၼႆႉမႃးယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈ ၾၢႆႇမႅၼ်ႇၼေႇၸႃႇ ၼႆၶႃႈၼေႃႈ။ တီႈၼႆႈၶႃႈၼေႃႈ ၾၢႆႇတီႈဢၼ်ႁဝ်းၶႃႈလူတ်ႇမႃးၼၼ်ႉ ၵႂႃႇႁႃၸၢမ်းတူၺ်းၼႆၶႃႈၼေႃႈ။ ႁဝ်းၶႃႈတေလႆႈမႃးတီႈၼႆႈၼႆၶႃႈၼေႃႈ။ မႃး မိူၼ်ၸိူင်ႉႁဝ်းၶႃႈၶဝ်ႈမႃးတီႈ ၾၢႆႇမႅၼ်ႇၼေႇၸႃႇ တီႈၼႆႈၼႆၶႃႈၼေႃႈ။ ၶိုၼ်းတႄႇႁဵတ်းၼႆႉၼႆၶႃႈၼေႃႈ။ ယဝ်ႉၵေႃႈမႃးတီႈတၢင်းၼႂ်းသုတ်းသုတ်းၼႆၶႃႈၼေႃႈ။ ဢုပၵွၼ်ႇၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တီႇဝၢႆႉသ် ၼႆၶႃႈၼေႃႈ။ ပေႃးပဵၼ်ၽႃႇသႃႇဢင်းၵိတ်ႉၼႆၶႃႈၼေႃႈ။ ႁဝ်း ႁဝ်းၶႃႈတဵၵ်းတီႈၼႆႈ ယဝ်ႉၵေႃႈ ၶဝ်ႈမႃးတီႈၸတ်းၵဵပ်းၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ တီႈမီး 16 ၵိၵ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈၵႂႃႇတီႈၾၢႆႇတီႈတၢဝ်းလူတ်ႇၼႆႉၶႃႈၼေႃႈ။ ဢၼ်ၶႃႈႁဝ်းၸၼ်မႃးမိူဝ်ႈၵႆႈၼႆႉ မႃးယူႇတီႈၼႂ်းၾူဝ်ႇတႃႇတၢဝ်းလူတ်ႇၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ မၼ်းတေမီး ၼမ်ႉတဵင်း ဝႅပ်ႉပရူဝ်ႇၼႆႉၶႃႈၼေႃႈ .hwt ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၶႃႈတေလိူၵ်ႈဢၼ်ၼႆႉၼႆႉၶႃႈၼေႃႈ ၶွပ်ႉပီႇၼႆႉၶႃႈၼေႃႈ။ ယဝ်ႉၵေႃႈ ဢဝ်မႃးၶတ်ႉလွၵ်ႉ ၶွပ်ႉပီႇတီႈၼႆႈၼႆႉၶႃႈ။ ယဝ်ႉၵေႃႈ ၶိုၼ်းႁူၼ်လင်ၵႂႃႇတီႈၼႆႈၼႆႉၶႃႈၼေႃႈ။ ထွႆလင်ၼႆႉၶႃႈ။ ယဝ်ႉၵေႃႈ မႃးတီႈၾူဝ်ႇတႃႇတၢဝ်းလူတ်ႇ ယဝ်ႉၵေႃႈ တေမီးႁူဝ်ႇဝေႇၼႆႉ ၸိုဝ်ႈႁူဝ်ႇဝေႇၼႆႉ လၢႆလၢႆၼႆႉၶႃႈၼေႃႈ။ ၽၢႆႇတႂ်ႈၾူဝ်ႇတႃႇတီႈဝႃႈတၢဝ်းလူတ်ႇၼႆႉၶႃႈၼေႃႈ။ ၶႃႈတဵၵ်းတီႈႁူဝ်ႇဝေႇၼႆႉၶႃႈၼေႃႈ။ ၶဝ်ႈၵႂႃႇတီႈၼႆႈၶႃႈၼေႃႈ။ ယဝ်ႉၵေႃႈ မၼ်းတေမီးထိမ်းမၼ်းၼႆႉၶႃႈၼေႃႈ။ ထိမ်းတီႈၼႆႈၶႃႈၼေႃႈ။ တဵၵ်းၶဝ်ႈၵႂႃႇတီႈထိမ်းၼႆႉၶႃႈ။ ယဝ်ႉၵေႃႈ ဢၼ်ၼႆႉၶႃႈၼေႃႈ တီႈမိူဝ်ႈၵႆႈၼၼ်ႉ ၸႂ်ႉဢမ်ႇလႆႈၼႆႉၶႃႈၼေႃႈ။ တေပဵၼ်ၾၢႆႇ TTM ၼႆႉ ႁဝ်းၶႃႈၶဝ်ႈမႃးတီႈၼႆႈ မႃးဝၢင်းတီႈၼႆႈၼႆႉၶႃႈၼေႃႈ။ ပေႃးႁဝ်းၶႃႈမႃးဝၢင်းသႂ်ႇၶိုၼ်းၼႆၼႆႉ ၼမ်ႉတဵင်းဝႅပ်ႉပရူဝ်ႇၼႆႉၶႃႈၼေႃႈ ၵေႃႈပဵၼ်ၾၢႆႇတီႈပဵၼ် .hwt ၼႆႉ ၶဝ်ႈမႃးယူႇၼႂ်းၼႆႉၼႆႉၶႃႈၼေႃႈ။ ဢမ်ႇၸႂ်ႈၾၢႆႇ TTF ဢၼ်ၼႆႉၼႆႉၶႃႈၼေႃႈ။ ၾၢႆႇဢၼ်ၼႆႉ ၸႂ်ႉဢမ်ႇလႆႈၼႆႉၶႃႈၼေႃႈ။ မၼ်းတေပဵၼ်ၾွၼ်ႉ တွၼ်ႈတႃႇၸႂ်ႉၵပ်းၶွမ်း ဝႃႈၸိူင်ႉဝႃႈၸိူင်ႉၼႆၶႃႈၼေႃႈ။ တီႈၼႂ်းၼႆႉ ဢမ်ႇပႆႇၸႂ်ႉလႆႈၼႆႉၶႃႈၼေႃႈ။ တေပဵၼ်ၾၢႆႇ HWT ၼႆႉၶႃႈၼေႃႈ။ လၢႆးႁဵတ်းမၼ်းမီးလၢႆလၢႆးယူႇၼႆႉၶႃႈၼေႃႈ။ ၸႂ်ႉဢႅပ်ႉတၢင်ႇဢၼ်သေၸွႆႈၵေႃႈလႆႈၼႆႉၶႃႈ။ ၵူၺ်းၵႃႈ ဢၼ်ၼႆႉငၢႆႈတီႈသုတ်းၼႆႉၶႃႈၼေႃႈ။ ၶဝ်ႈၵႂႃႇၸၼ်ဢဝ်တီႈဝႅပ်ႉသၢႆႉၸဝ်ႈတႆးၼုမ်ႇၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉၸၼ်ဢဝ်မႃးတီႈဢၼ်ပဵၼ်ၾွၼ်ႉႁူဝ်ႇဝေႇၼႆႉၶႃႈၼေႃႈ ၼႂ်းဝႅပ်ႉၼၼ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ HWT ၼႆႉၶႃႈ။ ဢဝ်မႃးသႂ်ႇယဝ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈၵႂႃႇတီႈၼႂ်းထိမ်းတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ တေမီး မၢႆထိမ်း ၼႆႉၶႃႈၼေႃႈ၊ ထိမ်းၶွင်ၶျၢၼ်ႇ ၼႆႉၶႃႈၼေႃႈ၊ တၢင်းၼိူဝ်သုတ်းသုတ်း ၼႆႉၶႃႈ မိူၼ်ၸိူင်ႉ ယူႇ ၼႆႉၶႃႈၼေႃႈ။ ဢမ်ႇပႆႇႁၼ်ၾွၼ်ႉသင် ၼႆႉၶႃႈၼေႃႈ၊ ဢမ်ႇပႆႇမႃး ၼႆႉၶႃႈၼေႃႈ၊ ဢမ်ႇမီး ၼႆႉၶႃႈၼေႃႈ။ ပီႈၼွင်ႉၶဝ် ႁဵတ်းသင်လႄႈ မၼ်းမႃးၼႆႉ ႁဝ်းၶႃႈၵေႃႈ တေလႆႈ ရီႇသတၢတ်ႉၶိူင်ႈ ၼႆႉၶႃႈၼေႃႈ၊ ဢၢၼ်ႇဢမ်ႇပႆႇလႆႈ ၼႆႉၶႃႈၼေႃႈ၊ တေလႆႈ ရီႇသတၢတ်ႉၶိူင်ႈၵမ်း ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေ ရီႇပုတ်ႉၶိူင်ႈ ၼႆႉၶႃႈၼေႃႈ၊ ပိၵ်ႉႁႂ်ႈၶိုၼ်းပိုတ်ႇမႂ်ႇၵေႃႈလႆႈ၊ ဢမ်ႇၼၼ်ၵေႃႈ ရီႇသတၢတ်ႉတီႈၼႆႈၵေႃႈလႆႈ ၼႆႉၶႃႈၼေႃႈ။ ၶႃႈႁဝ်းဢဝ်ၾၢႆႇမၼ်းၵႂႃႇဝႆႉတီႈၼႂ်းၾူဝ်ႇတႃႇ တီႈပဵၼ်ထိမ်းၼၼ်ႉယဝ်ႉ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပိၵ်ႉၶိူင်ႈၵမ်းသေ တေပိုတ်ႇၶိူင်ႈမႃး ၼႆႉၶႃႈၼေႃႈ။ မၼ်းတေဢမ်ႇၶိုၼ်ႈမႃးပၼ်ၵမ်းလဵဝ် ၼႆႉၶႃႈၼေႃႈ၊ ယွၼ်ႉပိူဝ်ႈဝႃႈ မၼ်းသႂ်ႇၶဝ်ႈၵႂႃႇယဝ်ႉ ၼႆႉၶႃႈၼေႃႈ။ ႁဝ်းၶႃႈထုၵ်ႇလီ ရီႇသတၢတ်ႉၶိူင်ႈသေ ၶိုၼ်းပိုတ်ႇမႃးထႅင်ႈၵမ်းသေ ၵႂႃႇၸၢမ်းတူၺ်း ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶိုၼ်ႈမႃးယဝ်ႉ ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၼွင်ႉၶဝ် ပီႈၼွင်ႉၶဝ် ၸၢမ်းတူၺ်းၼႆၵေႃႈ ယႃႇပေၵႂႃႇႁဵတ်းၸွမ်းၶႃႈႁဝ်း ၵမ်းမၼ်းတၢင်းၼၼ်ႉ ၼႆႉၶႃႈၼေႃႈ၊ ၵႂႃႇလူတ်ႇဢႅပ်ႉဢၼ်ၼၼ်ႉမႃး ၼႆႉၶႃႈၼေႃႈ၊ ဢမ်ႇလူတ်ႇၵေႃႈလႆႈ ၼႆႉၶႃႈ။ ၵေႃႈၶဝ်ႈၵႂႃႇတီႈဝႅပ်ႉသၢႆႉ ၸဝ်ႈတႆးၼုမ်ႇသေ ၵႂႃႇၸၼ်ဢဝ်ၾွၼ်ႉတီႈပဵၼ် ႁူဝ်ႇဝေႇ ၼႆႉၶႃႈၼေႃႈ၊ ၼမ်ႉတဵင်းဝႅပ်ႉပရူဝ်ႇ .hwt ၼၼ်ႉၶႃႈၼေႃႈ။ ဢဝ်ၾူဝ်ႇတႃႇဢၼ်ၼၼ်ႉမႃးသေ ၶဝ်ႈၵႂႃႇတီႈၼႂ်းၾၢႆႇမႅၼ်ႇၼေႇၸႃႇ ယဝ်ႉၵေႃႈ ဢဝ်မႃးၶၢႆႉတီႈမၼ်းဝႆႉတီႈၼႂ်းၾူဝ်ႇတႃႇႁူဝ်ႇဝေႇ ၶဝ်ႈၵႂႃႇသေ တေမီးထိမ်း ၼႆႉၶႃႈ၊ ၵေႃႈဝၢင်းဝႆႉၼႂ်းထိမ်းၼၼ်ႉ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးမႃးထိုင်တီႈၼႆႈၼႆၵေႃႈ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈ ၸၢမ်းတူၺ်း ပိုတ်ႇၶိူင်ႈမႃးထႅင်ႈၵမ်း ႁဝ်းၶႃႈၶဝ်ႈၵႂႃႇတီႈထိမ်းတီႈၼႆႈ ၼႆႉၶႃႈၼေႃႈ။ ပႂ်ႉၵမ်းၼႆႉၶႃႈ ယွၼ်ႉပိူဝ်ႈဝႃႈ တိုၵ်ႉပိုတ်ႇၶိူင်ႈမႃးၵူၺ်း ၼႆႉၶႃႈၼေႃႈ။ ၼႆႉၶႃႈ ယဝ်ႉၵေႃႈ ၶဝ်ႈမႃးတီႈထိမ်းၶွင်ၶျၢၼ်ႇတီႈၼႆႈၶႃႈၼေႃႈ၊ မၢႆထိမ်း ၼႆႉၶႃႈၼေႃႈ။ တီႈၼႆႈၼႆႉၶႃႈၼေႃႈ၊ ၼမ်ႉတဵင်းဝႅပ်ႉပရူဝ်ႇ ၼႆႉၶႃႈၼေႃႈ၊ ၶဝ်ႈမႃးယူႇတီႈၼႂ်းၼႆႉယဝ်ႉ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တဵၵ်းတီႈၼႆႈသေ ၼႆႉၶႃႈၼေႃႈ။ ၶဝ်ႈမႃးတီႈဝႃႈ ဢႅပ်ႉပလၢႆး ၼႆႉၶႃႈၼေႃႈ၊ ပေႃးပဵၼ်ၽႃႇသႃႇဢင်းၵိတ်ႉ ၼႆႉၶႃႈၼေႃႈ၊ ၽႃႇသႃႇထႆး တီႈဝႃႈ ၶျႆႉ ၼႆႉၶႃႈၼေႃႈ။ ပေႃးဢမ်ႇၶႂ်ႈလႆႈၼႆၵေႃႈ လၢင်ႉဢွၵ်ႇတီႈၼႆႈလႆႈ ၼႆႉၶႃႈ။ ယဝ်ႉၵေႃႈ ၶႃႈတေတဵၵ်းပၼ်တီႈဝႃႈ ၶျႆႉ တီႈၼႆႈ ၼႆႉၶႃႈၼေႃႈ၊ ဢႅပ်ႉပလၢႆး ၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းလၢတ်ႈဝႃႈ တေဢဝ်ဢွၵ်ႇ လင်ၸၢၵ်ႇ လင်တီႈႁဝ်းၶႃႈႁဵတ်း ပိၼ်ႇလႅၵ်ႈလၢႆႈၾွၼ်ႉမၼ်းယဝ်ႉၼႆ မၼ်းဝႃႈတေၵဵပ်းဝႆႉၼႂ်းၶိူင်ႈ ဢမ်ႇၼၼ်ၵေႃႈ တေဢဝ်ဢွၵ်ႇႁႃႉ ၼႆၶႃႈၼေႃႈ။ ဢၼ်ၼႆႉ ၶႃႈတေၵဵပ်းဝႆႉ ၼႆၶႃႈၼေႃႈ၊ တေဢမ်ႇလႆႈလူတ်ႇလၢႆပွၵ်ႈ ၼႆၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶဝ်လူဝ်ႇၸႂ်ႉ တၢင်ႇပွၵ်ႈမႃးၼႆၵေႃႈ တေၸႂ်ႉလႆႈၶႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ထိမ်းမၼ်းၵေႃႈ တေလႅၵ်ႈလၢႆႈသေ ပိၼ်ႇလႅၵ်ႈလၢႆႈၵႂႃႇ ၼႆၶႃႈၼေႃႈ။ ယဝ်ႉၵေႃႈ မႃးတူၺ်းတီႈ ၸိုဝ်ႈဢႅပ်ႉတီႈၼႆႈ ၶီးပွတ်ႉတႆးႁဝ်းၶႃႈၵေႃႈ ဢၢၼ်ႇလႆႈယဝ်ႉ ၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈၵႂႃႇတင်ႈၶီးပွတ်ႉႁဝ်းၶႃႈလႆႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီး ဢႅၼ်ႇဢေးပိူဝ်ႇ ၶီးပွတ်ႉ ၼႆၶႃႈၼေႃႈ၊ ဢၼ်ထီႉသွင် ၼႆၶႃႈၼေႃႈ၊ ႁဝ်းၶႃႈပိုတ်ႇ ၼႆၶႃႈၼေႃႈ။ တီႈၼႆႈၶႃႈ ပိုတ်ႇၼႆၶႃႈ။ ဢေႃႈ ၵေႃႈပိုတ်ႇႁႂ်ႈမၼ်းၶဵဝ်ဝႆႉၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈမႃးဢၼ်ထီႉသွင်ၼႆၶႃႈ။ ၵေႃႈ choose keyboard ၼႆၶႃႈၼေႃႈ လိူၵ်ႈၶီးပွတ်ႉ။ ၵေႃႈႁဝ်းၶႃႈၵေႃႈလိူၵ်ႈပိုတ်ႇတီႈဢၼ်ပဵၼ် SSK ၶီးပွတ်ႉတၢင်းၼိူဝ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈတီႈၼႆႈၼႆႉ input ၼႆၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈၵေႃႈတေလႆႈပိၵ်ႉဢၼ်တၢင်းၼိူဝ်ၼႆႉသုတ်းသုတ်းၼႆၶႃႈၼေႃႈ။ ယဝ်ႉၵေႃႈမႃးပိုတ်ႇဢၼ်တၢင်းတႂ်ႈၼႆၶႃႈ။ ၶႂ်ႈလႆႈၾွၼ်ႉဢီႈသင်ၵေႃႈ ဢဝ်မူတ်းမူတ်းၼႆၶႃႈၼေႃႈ။ တႆးယူႇၼီႇၶူတ်ႉ ၽႂ်ၶႂ်ႈၸႂ်ႉၾွၼ်ႉၸေႃႇၵျီႇတႆးၼႆၵေႃႈ တဵၵ်းတီႈၸေႃႇၵျီႇတႆးၼႆၶႃႈၼေႃႈ။ ယဝ်ႉၵေႃႈတေမီးလိၵ်ႈတႆးမၢဝ်းပႃးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ႈၵႂႃႇတႅမ်ႈၸၢမ်းတူၺ်းလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶီးပွတ်ႉလိၵ်ႈတႆး တီႈဢၼ်ၶႃႈႁဝ်းသႂ်ႇမႃးၼၼ်ႉ မီးတီႈၼႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈတေလႅၵ်ႈလၢႆႈလိၵ်ႈတႆးၼႆၵေႃႈ တဵၵ်းတီႈၼႆႈၼႆၶႃႈၼေႃႈ။ တဵၵ်းတီႈၶႅပ်းႁၢင်ႈလူၵ်ႈၼႆႉၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉတေပဵၼ်လိၵ်ႈဢင်းၵိတ်ႉၼႆၶႃႈ။ ဢၼ်ၼႆႉတေပဵၼ်လိၵ်ႈထႆးၼႆၶႃႈ။ ယဝ်ႉၵေႃႈ ၼႆႉလိၵ်ႈတႆးယူႇၼီႇၶူတ်ႉၼႆၶႃႈၼေႃႈ။ ယဝ်ႉၵေႃႈ တေမီးလိၵ်ႈတႆး ၸေႃႇၵျီႇတႆးၼႆၶႃႈၼေႃႈ။ ပီႈၼွင်ႉၶဝ်ၵေႃႈ တႅမ်ႈလႆႈၼႆၶႃႈၼေႃႈ။ မၼ်းၸင်ႇတဵၵ်း ၸေႃႇၵျီႇတႆးၼႆၶႃႈၼေႃႈ။ ၸၢမ်းတူၺ်းၼႆၶႃႈ။ ဢေႃႈၶႃႈ ဢၼ်ၼႆႉလႆႈဝႃႈ ၼမ်ႉတဵင်းဝႅပ်ႉပရူဝ်ႇၼႆႉၼႆၶႃႈၼေႃႈ။ သႂ်ႇၸေႃႇၵျီႇတႆးသေတႅမ်ႈၵေႃႈ ဢၢၼ်ႇလႆႈယူႇၼႆၶႃႈၼေႃႈ။ ၵူၺ်းၵႃႈ မၢင်တူဝ်တေမီးဢၼ်ဢၢၼ်ႇဢမ်ႇဢွၵ်ႇၼႆႉ ဢိတ်းဢိတ်းၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈဢဝ်ၶီးပွတ်ႉၼႆၶႃႈၼေႃႈ၊ ၶီးပွတ်ႉယူႇၼီႇၶူတ်ႉတႅမ်ႈ တေပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ တေပဵၼ်လိၵ်ႈတႆးယူႇၼီႇၶူတ်ႉၼႆၶႃႈ။ ၶႃႈတေဢဝ်ၼႆႉတႅမ်ႈၸၢမ်းတူၺ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၸၢႆးၼႆၶႃႈၼေႃႈ၊ ၸၢႆးၸိုင်ႈႁၢၼ်ၼႆၶႃႈၼေႃႈ။ တီႈၼႆႈၶႃႈ တီႈၼႆႈၼႆႉ လိၵ်ႈတႆးယူႇၼီႇၶူတ်ႉႁဝ်းၶႃႈ ဢမ်ႇၽိတ်းသေတူဝ်ၼႆၶႃႈၼေႃႈ။ ဢၼ်ၼႆႉၶဝ်ဢၢၼ်ႇလႆႈၼႆၶႃႈၼေႃႈ၊ မိူၼ်မိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၢၼ်ႇလႆႈမိူၼ်ၵၼ်မူတ်းၼႆၶႃႈၼေႃႈ။ ဢမ်ႇမီးတီႈဢၼ်ၵႂႃႇသွၼ်ႉသွင်သွၼ်ႉသၢမ်ၼႆၶႃႈၼေႃႈ။ ဢၢၼ်ႇလႆႈၼႆၶႃႈၼေႃႈ။ မိူဝ်ႈၵႆႈၼၼ်ႉ တေပဵၼ်ပုၵ်ႈလႂ်ၼႆၶႃႈၼေႃႈ၊ တီႈမၼ်းဢၢၼ်ႇဢၼ်ၼၼ်ႉၼႆၶႃႈၼေႃႈ။ ၶႃႈႁဝ်းတေၵႂႃႇၸၢမ်းတူၺ်း တီႈပဵၼ်လိၵ်ႈတႆး ၸေႃႇၵျီႇတႆးသေဢၢၼ်ႇၼႆၶႃႈၼေႃႈ။ ဢၼ်ၼႆႉ လိၵ်ႈတႆးၸေႃႇၵျီႇတႆးၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၾွၼ်ႉတီႈတၢင်းၼႂ်းမၼ်း တင်ႈဝႆႉပဵၼ်ၾွၼ်ႉယူႇၼီႇၶူတ်ႉၼႆၶႃႈၼေႃႈ။ ထိမ်းမၼ်းၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၵေႃႈ ဢဝ်လိၵ်ႈၸေႃႇၵျီႇတႆးသေတႅမ်ႈ မိူၼ်ၸိူင်ႉတီႈၼႆႈၼႆႉ တေပဵၼ်ႁွႆးတိၼ်ၼႆၼၼ်ႉၶႃႈၼေႃႈ။ ၸၢႆးၸိုင်ႈႁၢၼ်ၼႆၶႃႈ ႁွႆးတိၼ်တီႈၼႆႈၼႆၶႃႈၼေႃႈ၊ ပဵၼ်ၵူၼ်းတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၶိုၼ်းၵႂႃႇၸၢမ်းတူၺ်းၼႆၶႃႈၼေႃႈ၊ ၸွင်ႇမၼ်းၸႂ်ႈပုၵ်ႈလဵဝ်ၵၼ်ၼႆၶႃႈၼေႃႈ။ ယူႇၼီႇၶူတ်ႉၼႆၶႃႈၼေႃႈ၊ ၸၢႆးၸိုင်ႈႁၢၼ်ၼႆၶႃႈၼေႃႈ။ ဢွၵ်ႇမႃးမိူၼ်ၵၼ်ၼႆၶႃႈၼေႃႈ၊ ယွၼ်ႉပိူဝ်ႈဝႃႈ လိၵ်ႈမၼ်းတႅမ်ႈမိူၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈလႆႈဝႃႈ လိၵ်ႈတႆး ၸေႃႇၵျီႇတႆးၵေႃႈဢၢၼ်ႇလႆႈ၊ လိၵ်ႈယူႇၼီႇၶူတ်ႉၵေႃႈဢၢၼ်ႇလႆႈပႃးၼႆၶႃႈၼေႃႈ။ တေပဵၼ်ၾွၼ်ႉလီတႄႉတႄႉၼႆၶႃႈၼေႃႈ။ ၶႂ်ႈဢဝ်ၶီးပွတ်ႉဢၼ်လႂ်တႅမ်ႈၵေႃႈ ၸၢမ်းတူၺ်းလႆႈၼႆၶႃႈၼေႃႈ။ ဢေႃႈၶႃႈ ၸႂ်ႉၸၢမ်းတူၺ်း ႁင်းၽႂ်ႁင်းမၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ လၢတ်ႈၼႄလၢႆးလူင်းမၼ်းယဝ်ႉၼႆၶႃႈၼေႃႈ။ ဝူၼ်ႉဝႃႈတေႁဵတ်းလႆႈၸွမ်းၵၼ်ယူႇၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် တီႈၶဝ်ႈမႃးတူၺ်းတေႃႇပေႃးယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉၶဝ်ၼႆၵေႃႈ ပဵၼ်ဢၼ်ႁၢၼ်ႉၸႂ်ယဝ်ႉၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။